မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2023 ယၢမ်းဝၢႆးဝၼ်း 4 မူင်းပၢႆ မၢၵ်ႇလူင်တူၵ်းၼႂ်းဝဵင်းၼမ်ႉၶမ်း ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းသီႇၵေႃႉ။ ၵူၼ်းမၢတ်ႇၸဵပ်းတႄႉ ယၢမ်းလဵဝ်သူင်ႇယူတ်းယႃတူဝ်ဝႆႉတီႈ ႁူင်းယႃဝဵင်းမူႇၸေႊယဝ်ႉၼႆၶႃႈ။ ၶဝ်ဝႃႈ မိူဝ်ႈ 4 မူင်းပၢႆၼေႃႈ 4 မူင်းပၢႆ ၽွင်းႁိူဝ်းမိၼ်မၢၼ်ႈၶဝ်မႃးၶျႃႉၶူဝ်းၶွင်ၼၼ်ႉၼႃႇၼေႃႈ ဢဝ်ၸွင်ႈမႄႈၼႆႉၶျႃႉ လႄႇထီးၼၼ်ႉၼႃႇ ၵူၼ်းမိူင်းၼႆႉ ဢွၵ်ႇတူၺ်းၼၼ်ႉၼႃႇၼေႃႈ မၢၵ်ႇလူင်ၼႆႉ လုၵ်ႉတီႈလႂ်မႃးၼႆႉ ဢမ်ႇႁူႉ ယိင်ႈဢမ်ႇႁူႉ မၼ်းမႃးတူၵ်းၶႃႈၼႃႇ မၢၵ်ႇလူင်ၼိုင်ႈလုၵ်ႈ မႃးတူၵ်းသႂ်ႇတီႈၽၢၵ်ႇၼႃႈ သီႇပိင်ႇယူင်း သီႇပိင်ႇမုၼ်ထၢၼ်း မႅၼ်ႈၽွင်းပိူၼ်ႈဢွၵ်ႇမႃးတူၺ်းဝႆႉၸိူင်ႉၼၼ် တိူဝ်ႉသႂ်ႇၵူၼ်းတၢႆၵမ်းလဵဝ်သွင်ၵေႃႉ ၸဵပ်းဢၼ်ႁၢဝ်ႈႁႅင်းသမ်ႉသီႇၵေႃႉ ဢဝ်ၵႂႃႇမၼ်းၸီႉပၼ် တင်းမူတ်းႁူၵ်းၵေႃႉ တၢႆထႅင်ႈသွင်လုၵ်ႈသမ်ႉ တူၵ်းၶဝ်ႈၼႂ်းပွၵ်ႉဝဵင်းတၢႆ ဢၼ်ၼၼ်ႉတႄႉ မၼ်းတိူဝ်ႉ ၼႂ်းပၢင်တိုၵ်းတီႈဝဵင်းၼမ်ႉၶမ်းၼႆႉ ယွၼ်ႉသိုၵ်းတင်းသွင်ၾၢႆႇၸႂ်ႉမၢၵ်ႇလူင်ပိုတ်းယိုဝ်းၵၼ် ၼႂ်းၵႄႈႁိူၼ်းၵူၼ်းဝၢၼ်ႈၵူၼ်းမိူင်းလႄႈ ဢၼ်ၺႃးၸၢၵ်ႇမၢၵ်ႇၵေႃႈ လိူဝ်သေႁိူၼ်းယေးယဝ်ႉပဵၼ်ၵူၼ်းမိူင်း ဢၼ်လိူဝ်ႁႅင်းၵေႃႈ ထိုင်တီႈလႆႈလူႉတၢႆၼႆၶႃႈ။ ၵမ်းၼႆႉ ဢၼ်ၼၼ်ႉၼႆႉ သမ်ႉသိုၵ်းလွႆၶဝ်ၼႆႉ မၼ်းမႃးယူႇၼႂ်းဝဵင်းၼႆႉ ယိုဝ်းၶိုၼ်ႈၼႃႇ။ ၶဝ်ၼႆႉ လုၵ်ႉတီႈၼႂ်း ဢထၵ 1 ၼႂ်းၵျွင်း ယဵဝ်ႇၼႆႉ ႁိမ်းၵျွင်းလူင်ၼၼ်ႉၼႃႇ ယိုဝ်းၶိုၼ်ႈၼႃႇ။ မၢၼ်ႈၵေႃႈလႆႈယိုဝ်းမႃး ဢၼ်ၼၼ်ႉပဵၼ်ၸိူင်ႉၼၼ်ၼႃႇ။ ပေႃးမိူဝ်ႈယၢမ်းၶဝ်မႃးၸႃႉၼၼ်ႉ လုၵ်ႉတၢင်းတႂ်ႈၼႆႉ ယိုဝ်းၵႂႃႇသီႇၵမ်း ယိုဝ်း လုၵ်ႉၼႂ်းဝဵင်းၼႆႉ ယိုဝ်းၵႂႃႇၼၼ်ႉၼႃႇၼေႃႈ။ ဢၼ်တီႈဝႃႈ မၢၼ်ႈၶဝ်မႃးဢဝ်ၶိူင်ႈမိၼ်မႃးပွႆႇဝႃႈသင်ဝႃႈၼၼ်ႉ မၼ်းပဵၼ်ၵမ်ႈပႃႈၼမ်ၼႆႉ ပဵၼ်လွင်ႈၶဝ်မႃးယူႇၼႂ်းဝၢၼ်ႈၼႆႉ ယိုဝ်းၼၼ်ႉၼႃႇ။ ဢၼ်ၼၼ်ႉပဵၼ်ၸိူင်ႉၼၼ် မၼ်းပဵၼ်ၸိူင်ႉၵူၼ်းဝၢၼ်ႈပႃးၼၼ်ႉၼႃႇၼေႃႈ။ သၶၢၼ်းတီႈၶႅမ်ႉၼႆႉ လိူဝ်လွႆ တႄႉၶဝ်ၸင်ႇမႃးလုၵ်ႉတီႈတူင်ႈ ယူႇၼၼ်ႉၼႃႇၼေႃႈ။ ပူၼ်ႉမႃးသွင်သၢမ်ဝၼ်းၼႆႉၵေႃႈ သိုၵ်းတင်းသွင်ၾၢႆႇပိုတ်းယိုဝ်းၵၼ် ႁဵတ်းႁႂ်ႈမၢၵ်ႇလူင်တူၵ်းသႂ်ႇႁိူၼ်းၵူၼ်းမိူင်းလႄႈ ႁူင်းႁဵၼ်းၼႂ်းဝဵင်းၼမ်ႉၶမ်း လူႉၵွႆတင်းၼမ်။ ၵူၼ်းဝၢၼ်ႈၵူၼ်းမိူင်းၵမ်ႈၽွင်ႈ ဢမ်ႇႁတ်းယူႇၼႂ်းဝဵင်းလႄႈ ဢွၼ်ပၢႆႈႁွတ်ႈထိုင်ဝဵင်းမူႇၸေႊၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးပီႈၼွင်ႉၶဝ် ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။